ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ မႃးတူၺ်းလုင်းႁဝ်းထႅင်ႈၵမ်းၼိုင်ႈၶႃႈၼႃႈ။ မၼ်းဢဝ်ယၢင်မႃးၶႃႈၼၼ်ႉ ဢဝ်ယၢင်ၽဝ်ၾႆးၵေႃႈ ဢမ်ႇႁူႉၶႃႈၼႃႈ။ မႃးတူၺ်းၸွမ်းၵၼ်ၶႃႈ။ ယႃႇပဵၼ်လွၼ်ပူၵ်ႇၶႃႈၼႃႈ တီႈမီးၸပ်းမႆႉၼၼ်ႉၼေႃႈ မၼ်းဢဝ်မႃးၽဝ်ၾႆးၶႃႈၼႃႈ။ ယဝ်ႉမၼ်းမႃးတူမ်ႈသႂ်ႇၼႂ်းၼမ်ႉမႆႈၶႃႈၼေႃႈ။ ၽဝ်ၾႆးယဝ်ႉ တူမ်ႈသႂ်ႇၼႂ်းၼမ်ႉမႆႈၶႃႈၼႃႈ။ တူၺ်းလူး ၾႆးၵေႃႈ ၼမ်ႉပေႃးလိူတ်ႇဝွၵ်းဝွၵ်းၼေႃႈ။ လႄႈမၼ်းဢဝ်ပူၵ်ႇမၼ်း ထွင် မၼ်းယၢင်ႇၶႃႈၼႃႈ မၼ်းတေယၢင်ႇၵႂႃႇမူတ်းၼေႃႈ။ ယဝ်ႉၵေႃႈ မၼ်းဢဝ်မႃးသုၵ်ႈၼမ်ႉထႅင်ႈၵမ်းၼိုင်ႈၶႃႈၼေႃႈ။ ၶႂ်ႈမိူၼ်ႁဵတ်းၽေႇဝႆႉၼႃႈ။ တူၺ်းလူး ၼၼ်ႉမၼ်းမႃးလိူၵ်ႈပႅတ်ႈယၢင်ႇၵႂႃႇမူတ်းၶႃႈၼႃႈ။ ယဝ်ႉၵေႃႈ ဢဝ်မႃးၶူဝ်ႈႁႅင်ႈႁႅင်ႈထႅင်ႈၵမ်းၼိုင်ႈၶႃႈၼႃႈ။ မၼ်းတေႁဵတ်းယၢင်ႇၵိၼ်ပႅတ်ႈတူၺ်း။ ၵမ်းၼၼ်ႉ မၼ်းတေႁဵတ်းၶွင်ၵိၼ်ၵၼ်ၼေႃႈ၊ တႄႇဝႃႈ ၵိၼ်ပႅၵ်ႇပႅၵ်ႇ တေဢမ်ႇပေႃးယၢမ်ႈႁၼ်ၶႃႈၼႃႈ။ ၼၼ်ႉ ၶူဝ်ႈသုၵ်းဢဝ်ၶႃႈဝႃႈၼႃႈ၊ မႃးသႂ်ႇၼႂ်းဝၢၼ်ႇ။ တူၺ်းလူး လူဝ်ႇဢဝ်တူဝ်ၼႆႉမႃးၵမ်ႈႁူဝ်ဝႃႈ ဢၼ်ၼႃႈ သုၵ်ႉၵေႃႈဢမ်ႇသုၵ်ႉၼႃႈ၊ ဝိထီႇတူဝ်ၼႆႉၼႃႈ သႂ်ႇၵႂႃႇ မိူၼ်ယိူဝ်ႈမိူၼ်ယႃႈဝႆႉၵေႃႈ လူဝ်ႇလူဝ်ႇၼေႃႈ။ တူၺ်းလူး ထၢၼ်ႇၽိုၼ်းထၢၼ်ႇၾႆးယူႇၸွမ်းၼၼ်ႉၼႃႈ၊ တၵ်းသႂ်ႇၼႂ်းမေႃႈမူတ်းၼေႃႈ။ လူဝ်ႇလၢႆးႁဵတ်းမၼ်း တူၺ်းလူး ယဝ်ႉၶႃႈဝႃႈၼၼ်။ တူၺ်းလူး ဢဝ်ၶဝ်ႈသႂ်ႇၼႂ်းဝၢၼ်ႇ။ ၽၵ်းယၢင်ႇၵေႃႈ ႁူဝ်လေႃးၵၼ်ၼႂ်းဝၢၼ်ႇမူတ်းဢႃႈၼေႃႈ။ ၼၼ်ႉၶႃႈၼႃႈ။ ၼၼ်ႉ ၶႅၵ်ႇလႆႈၵိၼ်လႆႈ ဢမ်ႇၵိၼ်လႆႈ ဢမ်ႇတူၺ်းၼႃႈတႃ။ လူဝ်ႇ ၶိုၵ်ႉၵႃႈ တႄႉ ပုၼ်ႈၺႃးၶႅၵ်ႇႁႃႉ မၼ်းၸႂ်ႈၶဝ်ႈၶဝ်ၼေႃႈ ၶၼူမ်သဵၼ်ႈၶႃႈၼၼ်ႉ ႁႂ်ႈလူး ၸိမ်းတူၺ်း လူဝ်ႇ ဢၢႆလီမိူၼ်ႁိုဝ် တဵမ်ႁူဝ်ၶႃႈၼႃႈ။ ၽႂ်မၵ်ႉၵေႃႈ ၸၢမ်းတူၺ်းၶႃႈၼေႃႈ။